ႁႃႈမိူင်းဢၼ်တေပူၼ်ႉလွတ်ႈၽေးသိုၵ်းၵမ်ႇၽႃႇပွၵ်ႈသၢမ်။ ၼိုင်ႈ မိူင်းၶေႃႇသတႃႇရီႇၵႃႇ။ မိူင်းဢၼ်ၼႆႉဢမ်ႇမီးသိုၵ်းႁၢၼ် ဢမ်ႇယၢမ်ႈမီးပၼ်ႁႃတေႃႇတၢင်ႇမိူင်းၼႂ်းလုမ်ႈၾႃႉသေပွၵ်ႈ။ ပဵၼ်ဝၢၼ်ႈမိူင်းဢၼ်ၵတ်းယဵၼ် တေႃႇၼင်ႇၼႂ်းမိူင်းၶဝ်ၶိုၼ်းၵူၺ်းၵေႃႈ ဢမ်ႇယၢမ်ႈမီးပၼ်ႁႃၵၢၼ်မိူင်းသေပွၵ်ႈ။ သွင် မိူင်းပူႇတၢၼ်ႇ။ မိူင်းဢၼ်ၼႆႉၵေႃႈ တေလႆႈၸႂ်ယူႇၵူၺ်း ပဵၼ်မိူင်းဢၼ်မီးႁူဝ်ၼပ်ႉၵူၼ်းမိူင်းဢႄႇ ဢမ်ႇယၢမ်ႈမီးပၼ်ႁႃတေႃႇတၢင်ႇမိူင်းသေပွၵ်ႈ။ ပဵၼ်မိူင်းဢၼ်တဵတ်ႇယဵၼ်လႄႈ ပဵၼ်မိူင်းဢၼ်မီးလွင်ႈၽဵင်ႇပဵင်းၼႆၶႃႈဢေႃႈ။ သၢမ် မိူင်းဢၢႆႉသလႅၼ်ႇ။ မိူင်းဢၼ်ၼႆႉၵေႃႈ ဢမ်ႇမီးသိုၵ်းႁၢၼ် ဢမ်ႇလူဝ်ႇမီးၽၢႆႇၵႅတ်ႇၶႄဝၢၼ်ႈမိူင်းလႄႈ ပဵၼ်မိူင်းဢၼ်ယူႇၼႂ်းၵၢင်ၵုၼ်ဢႅတ်ႉတလၢၼ်ႇတိၵ်ႉသမုတ်ႉတရႃႇ။ သီႇ မိူင်းသဝိတ်ႉသလႅၼ်ႇ။ မိူင်းဢၼ်ၼႆႉ ၸဵမ်မိူဝ်ႈသိုၵ်းၵမ်ႇၽႃႇပွၵ်ႈၼိုင်ႈလႄႈပွၵ်ႈသွင်ယဝ်ႉ ဢမ်ႇတွၼ်ႉၶဝ်ႈသုၵ်ႉယုင်ႈၸွမ်းသင်သေပွၵ်ႈ။ မိူင်းၶဝ်မီးလွင်ႈၽဵင်ႇပဵင်း မီးလွင်ႈၵႅတ်ႇၵင်ႈလီလႄႈ ပဵၼ်ဝၢၼ်ႈမိူင်းဢၼ်ပႆႇမၢပ်ႇမီးၶိုၵ်ႉၶႅမ်ႉ။ ႁႃႈ မိူင်းၼိဝ်းၸီႇလႅၼ်ႇ။ မိူင်းဢၼ်ၼႆႉ ဢမ်ႇယၢမ်ႈမီးပၢင်တိုၵ်းသေပွၵ်ႈလႄႈ ဢမ်ႇတွၼ်ႉမီးပၼ်ႁႃတင်းတၢင်ႇမိူင်းသေပွၵ်ႈ။ လိူဝ်ၼၼ်ႉ မိူင်းဢၼ်ၼႆႉ မီးလွင်ႈႁူမ်ႇလူမ်ႈၼႅတ်ႈၼႃတႄႉတႄႉၼႆၶႃႈဢေႃႈ။ မိူင်းႁူမ်ႈတုမ်ႁဝ်းၶႃႈလူး ဝူၼ်ႉဝႃႈတေပူၼ်ႉလွတ်ႈလႆႈ သိုၵ်းၵမ်ႇၽႃႇပွၵ်ႈသၢမ်ယူႇၶႃႈႁႃႉ။